မႂ်ႇသုင် ၼႂ်းဝၼ်းထီႉ 8 ၼႆႉၶႃႈၼေႃႈ 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးပၼ်ထွမ်ႇတူၺ်း သဵင်ၽူႈၶၢၼ်ပၢၵ်ႇ ၸုမ်းၶူဝ်းၶဵဝ် SSPP ၸႂ်လမ်ဢိတ်းၼိုင်ႈ ၼႆႉၶႃႈၼေႃႈ။ ႁဝ်းၶႃႈပီႈၼွင်ႉ မႃးထွမ်ႇငိၼ်းၵႂႃႇၸွမ်းၵၼ် ၼႆႉၶႃႈ။ ဢၼ်ၶႃႈႁဝ်းၸၢႆးဝၼ်းတႄႉ ပဵၼ်ၵူၼ်းမိူင်းၵူၺ်း၊ ၶႃႈႁဝ်းဢမ်ႇလႆႈပဵၼ်ၽူႈၶၢၼ်ပၢၵ်ႇ ၼႂ်းတပ်ႉသိုၵ်းၽၢႆႇလႂ်ၽၢႆႇၼိုင်ႈ။ ၶႃႈႁဝ်းယွမ်းပဵၼ်ၽူႈၶၢၼ်ပၢၵ်ႇ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တႃႇတေလႆႈၵတ်းယဵၼ်လႄႈ တႃႇတေလႆႈႁပ်ႉလွင်ႈမူၼ်ႉမႄး ၼႂ်းၸုမ်းသိုၵ်းမိူၵ်ႈလိူင် ဢၼ်ႁဵတ်းႁၢႆႉတေႃႇၵူၼ်းမိူင်းယူႇပွတ်းႁွင်ႇယၢမ်းလဵဝ် ၼႆႉၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ ၽၢႆႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ယၢမ်ႈလၢတ်ႈဝႃႈ ဢၼ်တီႈႁဝ်းမႃးယူႇသွၼ်ႉၼႃႈတီႈၵၼ်ၼႆႉ ၵူၼ်းမိူင်းလႆႈႁၢပ်ႇလၢႆဝႃႇ လႆႈသႂ်ႇလၢႆၵၢၼ် ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းသႂ်ႇသႂ်ႇသၢင်းသၢင်း ဢမ်ႇႁူႉလၢႆၵၢၼ် ဢမ်ႇႁူႉလၢႆတွၼ်ႈ ဢမ်ႇႁူႉလၢႆပွၵ်ႉ ဢမ်ႇႁူႉလၢႆယွမ်ႇ ဢမ်ႇႁူႉလၢႆၸုမ်း ဢမ်ႇယၢမ်ႈယိၼ်းဝႃႈ ၸုမ်းၶူဝ်းၶဵဝ်ၶဝ်လၢတ်ႈပႃးထႅင်ႈသေပွၵ်ႈ လိူဝ်သေၼႂ်းၸုမ်း RCSS လႆႈထွႆဢွၵ်ႇမႃး မိူင်းတႆးပွတ်းႁွင်ႇယဝ်ႉၼၼ်ႉ ပဵၼ်ဢၼ်လွင်ႈတၢင်းယၢပ်ႇၽိုတ်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတႄႉတႄႉ။ ၵမ်းၼႆႉ ဢၼ်ပဵၼ်ၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၶဝ် သမ်ႉဝႃႈၸိူင်ႉႁိုဝ်ၼႆ မႃးထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၸႂ်လမ်ႁႅင်းၼႃႇၼႆ ၶႃႈဝႃႈၼႆၼေႃႈ။ ၸုမ်းသူၼႆႉ ယွၵ်းလႄႈၵႅၵ်ႉတႄႉတႄႉၼေႃႈ ၸိူဝ်းသူယူႇမိူင်းထႆးၼႃႇၼႃႇ ပႅတ်ႉလၢႆသေမႃးၵၼ်ၼႃႇ။ တင်းသီႇပေႃႉၵျွၵ်ႉမႄးၼႆႉ ပေႃးဝႃႈသိုၵ်းတႆးႁဝ်းဢမ်ႇမီး သမ်ႉဝႃႈသိုၵ်းတႆးႁဝ်းဢမ်ႇမီး ဢမ်ႇႁတ်းယူႇဢႃႈ။ ပေႃးဝႃႈသိုၵ်းတႆးႁဝ်းၵႂႃႇယူႇ သမ်ႉဝႃႈမၼ်းမႃးသႂ်ႇၶူဝ်းသိုၵ်းတႆးႁဝ်းသေ တင်းၼမ်တင်းလၢႆ တင်းသီႇပေႃႉၵျွၵ်ႉမႄးဢႃႈ ပေႃႈသူမႄႈသူယဝ်ႉ။ ဢၢႆႈၸၢတ်ႈမႃၸိူဝ်းယူႇမိူင်းပိူၼ်ႈၼႆႉ ႁဝ်ႇႁေႃႇႁွၼ်ၼႆႉ ပေႃးဝႃႈသိုၵ်းတႆးႁဝ်းဢမ်ႇမီး တင်းသီႇပေႃႉၵျွၵ်ႉမႄး သမ်ႉဝႃႈသိုၵ်းတႆးႁဝ်းဢမ်ႇႁတ်းယူႇ သိုၵ်းတႆးႁဝ်းၵူဝ်ပိူၼ်ႈၼႃႇ လႆႈပႆလႆႈၼီ သီႇပေႃႉၵျွၵ်ႉမႄးလႆႈထွႆဢွၵ်ႇဢႃႈ။ ပေႃးဝႃႈသိုၵ်းတႆးႁဝ်းၼမ် သမ်ႉဝႃႈမၼ်းမႃးသႂ်ႇၶူဝ်းသိုၵ်းတႆးႁဝ်းဢႃႈ သိုၵ်းတႆးပၼ်မၼ်းမႃးသႂ်ႇၶူဝ်းသိုၵ်းတႆးဢႃႈ ပေႃႈသူမႄႈသူယဝ်ႉ။ ဢၢႆႈၶီႈၵူဝ် ဢၢႆႈၸၢတ်ႈမႃ ပႆဝၢၼ်ႈပႆမိူင်းၸိူဝ်းၼႆႉ။ ၶႃႈၸၢႆးဝၼ်း ယွၼ်းၶူၺ်ၵမ်း ၸင်ႇၵွႆႈဢွၵ်ႇၶၢဝ်ႇၼႆၶႃႈၼေႃႈ။ ယွၼ်းၶူၺ်ဢိတ်း ယွၼ်းၼွမ်းၽူႈပၼ်ႁႅင်းလႄႈ ၽူႈတိတ်းတၢမ်းၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ် တီႈမၼ်းလႆႈဝႃႈ မိူဝ်ႈၼႆႉ လႆႈပူတ်းပွႆႇလွင်ႈတၢင်းဢိုတ်းဢၼ်ႉတၼ်ၸႂ် မိူၼ်ၸိူင်ႉၼင်ႇ လႆႈဝူၼ်ႉၼမ်မႃးတႃႇသေႇၼႆ။ မိူဝ်ႈၼႆႉ ႁဝ်းလႆႈမႃးႁၼ်ထၢတ်ႈတႄႉ ဢၼ်ၼႂ်းၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ်ၼၼ်ႉၼေႃႈ ၶႃႈၼႃႇၼေႃႈ။ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼၼ်ႉ ပဵၼ်ၸိူင်ႉႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ ၸုမ်းၶူဝ်းၶဵဝ်ၶဝ်လဵင်ႉၵူၼ်းဝႆႉၸိူင်ႉႁိုဝ်ၼႆ ၵူၼ်းဢၼ်လႅတ်းဢၼ်သႅဝ်းၼၼ်ႉ ၸုမ်းၶူဝ်းၶဵဝ်ၶဝ်တိုၼ်းလဵင်ႉဝႆႉၶႃႈၼႃႇ။ ၶဝ်တေလဵင်ႉဝႆႉၸုမ်းငိူဝ်ႈ ၸုမ်းဢိူၼ်ဢိူဝ်ႈသဝ်းၼဝ်း ၸုမ်းဢဵၼ်ယၢဝ်း မီးတီႈၼွၼ်းတီႈၵႂႃႇယဝ်ႉလႄႈ တၢင်းတိုၵ်ႉတၢင်းတၼ်ဢဝ် တႃႇတေလၢတ်ႈၵႂၢမ်းဢဝ်ႁႂ်ႈတူဝ်လွတ်ႈၵႂႃႇဝၼ်းဝၼ်းၼၼ်ႉ တေၸၢင်ႈႁဵတ်းႁိုဝ်လႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၸၢႆးဝၼ်း တေမႃးၽတ်းႁွၼ်ႉၼႄၵႂႃႇၵမ်းဢိတ်းဢိတ်း ၼႆၶႃႈၼေႃႈ။ ၵွပ်ႈၼၼ်လႄႈ မူၺ်ႇၼုမ်ႇၼူတ်ႇၶႃႈၸၢႆးဝၼ်း သမ်ႉယၢဝ်းပႅတ်ႈဢိတ်း။ ပဵၼ်ၸိူင်ႉၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄ ဢၼ်တီႈၼႂ်းၸႄႈဝဵင်း ဢၢႆႈလွႆၶေႃလၢတ်ႈမႃးမိူဝ်ႈၵႆႈဝႃႈ ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉၼႆၶႃႈ ပေႃးဝႃႈသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉ သိုၵ်းတႆးၶူဝ်းၶဵဝ်ဢၼ်ဝႃႈၼၼ်ႉ တေဢမ်ႇလႆႈၶဝ်ႈၵဵပ်းၶွၼ်ႇ တေဢမ်ႇလႆႈၶဝ်ႈယွၼ်းၶွၼ်ႇယဝ်ႉ။ ဢၼ်ၼႆႉၵေႃႈ ပဵၼ်လွတ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းၵျွၵ်ႉမႄးၼၼ်ႉၵေႃႈ သၢၵ်ႈသႃႇပႆတႃၼိုင်ႈ သၢၵ်ႈသႃႇၵႂႃႇတႃၼိုင်ႈၼႆၶႃႈၼေႃႈ။ သၢၵ်ႈသႃႇၵႂႃႇတႃၼိုင်ႈ ၸိူင်ႉႁိုဝ်လႃႇၼႆ ၶႃႈႁဝ်းတေမႃး ၶွႆႈၶွႆႈလဵင်ႉၵႂႃႇၵမ်းဢိတ်းဢိတ်းၶႃႈၼေႃႈ။ ပီႈၼွင်ႉၶဝ် ထွမ်ႇမႂ်ႇသုတ်းၵွၼ်ႇ တေလႆႈႁူႉတီႈပွင်ႇမၼ်း။ မိူၼ်ၸိူင်ႉႁိုဝ်လႃႇၼႆ တီႈဢၼ်ဝႃႈ သိုၵ်းလွႆၶဝ် ဢုပ်ႉပိူင်ႇၵုမ်းၵမ်ထိုင်ၸႄႈဝဵင်း ၼႂ်းၵွတ်ႇလႂ် ၼႂ်းထုင်ႉလႂ်ၼႆၼၼ်ႉ သိုၵ်းၶူဝ်းၶဵဝ် တေဢမ်ႇလႆႈၶဝ်ႈမႃးၵဵဝ်ႇၶွင်ႈ လႄႈ ၵဵပ်းၶွၼ်ႇ ယွၼ်းၶဝ်ႈ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆ ဢၼ်ၼႆႉ လႆႈႁၼ်တႂ်ႈတႃယဝ်ႉ ဢၢႆႈလႆႈႁၼ်တႂ်ႈတႃယဝ်ႉၶႃႈ ၼႂ်းပွတ်းထုင်ႉၵျွၵ်ႉမႄးၼႆႉ။ ၵူၺ်းၵႃႈ ဢၼ်ဢၢႆႈလွႆၶေႃဝႃႈ သိုၵ်းတႆးႁဝ်းၼမ် တႃႇတေပေႉပုၼ်ႈပိူၼ်ႈ ၸိူင်ႉၼၼ်ၸိူင်ႉၼႆ ဢၼ်တီႈဝႃႈ သိုၵ်းၶူဝ်းၶဵဝ် ဢဝ်ပၼ် ဢဝ်သိူဝ်ႈၶူဝ်းၶဝ်ပၼ်မၢၼ်ႈၼုင်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတႄႉဝႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်လွင်ႈတႄႉၼၼ်ႉ ပဵၼ်ၸိူင်ႉႁိုဝ်လႃႇ ၼႂ်း ၼႂ်းဝၼ်းမိူဝ်ႈၼႆႉ ယႃႇပေဝူၼ်ႉဝႃႈသူလႅတ်း ယႃႇပေဝူၼ်ႉဝႃႈသူလႅတ်း။ ၼႂ်းဝၼ်းမိူဝ်ႈၼႆႉ ၼမ်ႉငိူဝ်ႈၼၼ်ႉ မၼ်းၼမ်ႁႅင်းၼႃႇၶႃႈၼႃႇ လႄႈ ဢမ်ႇႁူႉတီႈလႅင်းၶႃႈဢေႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ႁူဝ်သူ ယဵတ်ႇလူင်းႁူးဢီႇၵူႈ ႁႂ်ႈၵူၼ်ႈသူ ပူၵ်းၶိုၼ်ႈၽႃႉယူႇ တိုၵ်ႉဝႃႈ ႁၼ်ယူႇ ၶႆႈဢီႇၵုၵ်ႈ ၵူၺ်းၵႃႈ ယိုၼ်းဢဝ်ပႆႇလႆႈ ၼႆယူႇတိၵ်းတိၵ်းၼၼ်ႉၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇၼႃႇ ၼႂ်းပွတ်းႁွင်ႇႁဝ်းၶႃႈၼႆႉ မိူၼ်ၸိူင်ႉၼင်ႇဝႃႈ ဢၼ်တီႈယၢမ်ႈလၢတ်ႈဝႃႈ ၶူဝ်းၶဵဝ်ႁဝ်းၵႂႃႇ ၶူဝ်းၶဵဝ်ႁဝ်းမီး ၸႂ်ႈယဝ်ႉ။ ပေႃးသူမီးယဝ်ႉ ၵူၼ်းမိူင်းဢမ်ႇတုၵ်ႉၶ ၵူၼ်းမိူင်းဢမ်ႇၵိၼ်းၸႂ်ၼၼ်ႉတႄႉ လီယုၵ်ႉယွင်ႈဢေႃႈ ၼႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်ၵူၼ်းဢၼ်တေပၢႆႈၼၼ်ႉၵေႃႈ မီးထႅင်ႈတင်းၼမ်ဢႃႈ။ ဢၼ်တုၵ်ႉၶလႄႈ လုၵ်ႈဢွၼ်ႇဢမ်ႇပႆႇလႆႈၶိုၼ်ႈၵျွင်းၼၼ်ႉၵေႃႈ ယၢပ်ႇၽိုတ်ႇၸႂ်လႄႈ ၶႂ်ႈပၢႆႈၵႂႃႇႁႃ ႁႂ်ႈလုၵ်ႈဢွၼ်ႇၼႆႉ ပေႃးမီးပၢႆးပိင်ႇၺႃႇ ၵူဝ်မၼ်းလႆႈပဵၼ် လုၵ်ႈဢွၼ်ႇလဵင်ႉၵႂၢႆး ၶႂ်ႈႁဵတ်းၽူႈဢွၼ်ႁူဝ် မိူၼ်ၸိူင်ႉၼႆ ၼႂ်းၸုမ်းၶူဝ်းၶဵဝ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈဝႃႈ ပီႈၼွင်ႉၶဝ် ၸွင်ႇပွင်ႇၸႂ်ၶႃႈႁိုဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၼႂ်းၼႃႈတီႈသိုၵ်းလွႆ TNLA ၶဝ်ၵုမ်းၵမ်ဝႆႉၼၼ်ႉ ပေႃးဝႃႈသိုၵ်း SSPP မႃးယွၼ်းၵိၼ်ၶဝ်ႈႁိုဝ် ဢမ်ႇၼၼ် မႃးယွၼ်းၵိၼ်ၼမ်ႉမၼ်းႁိုဝ် ယွၼ်းၵိၼ်သင်ၵေႃႈယဝ်ႉ ႁႂ်ႈတၢင်ႇထိုင်တီႈလုမ်းသိုၵ်းလွႆၵမ်းသိုဝ်ႈ။ ၵဵပ်းသိုၵ်းၵေႃႈယဝ်ႉ ၵဵပ်းယၢင်ႇၵူႈလွင်ႈလွင်ႈ ဢၼ်ပဵၼ်ၼႂ်းၼႃႈတီႈ သိုၵ်းလွႆ TNLA ၶဝ်ၵုမ်းၵမ်ၼၼ်ႉ ယႃႇပေသႂ်ႇ ယႃႇပေသၢင်ႈၼႆ။ ဢၼ်ၼႆႉ သိုၵ်းၶူဝ်းၶဵဝ် ႁတ်းတွပ်ႇႁႃႉ ႁတ်းထဵင်ယူႇႁႃႉ။ ဢၼ်ၼႆႉသမ်ႉ တေဢဝ်သၢင်ႈဢမိင်ႉတေႃႇၵူၼ်းမိူင်းထႅင်ႈ။ သင်ဝႃႈသၢင်ႈဢမိင်ႉတေႃႇၵူၼ်းမိူင်းထႅင်ႈ ၵူၼ်းမိူင်းၼၼ်ႉ မီးတီႈပိုင်ႈဢိင်ၸႂ်ယႂ်ႇဢၼ်လႂ် ၼမ်ႉသႂ်ၵႃႈလႂ် ၸႂ်လီၵႃႈၼၼ်ႉၼႆ ၵႃႈလႆႈၵႂႃႇပိုင်ႈဢိင် ၸုမ်းသိုၵ်းလွႆယဝ်ႉ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈသိုၵ်းလွႆ TNLA ၶဝ်ဢမ်ႇႁဵတ်း ဢမ်ႇပေႉၵိၼ်ၵူၼ်းမိူင်း မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉ ဢမ်ႇလႆႈၵႂႃႇမိပ်ႇၵဵပ်းၶွၼ်ႇ ဢမ်ႇလႆႈၵႂႃႇမိပ်ႇဢဝ်ငိုၼ်းပိူၼ်ႈ ဢမ်ႇလႆႈၵႂႃႇၵဵပ်းသိုၵ်း ႁၢဝ်ႈႁႅင်း မိူၼ်ၸိူင်ႉၼင်ႇ သိုၵ်းၶူဝ်းၶဵဝ်ၼႆၸိုင် ဢၼ်ၼၼ်ႉလႆႈပွင်ႇဝႃႈ တႆးႁဝ်းၼႆႉ တေလႆႈယူႇတႂ်ႈၽၢႆႇ တႂ်ႈၵုမ်းၵမ်သိုၵ်းလွႆ TNLA တေလႆႈႁၼ်တီႈလႅင်းၵႂႃႇၸိူင်ႉၼၼ်ႁႃႉၼႆ။ ဢၼ်ၼႆႉ သူဢမ်ႇလူဝ်ႇလႆႈၼႄးၵူၼ်းမိူင်း၊ သူလူဝ်ႇလႆႈတူၺ်းၼႂ်းၶိုၼ်းတပ်ႉသိုၵ်းသူ။ ႁဵတ်းသိုၵ်းမႃးပီယၢဝ်း ဢဝ်ဢသၢၵ်ႈသိုၵ်းၼၼ်ႉ ယႂ်ႇသေပိူၼ်ႈမူတ်းမူတ်း ၼႂ်းမိူင်းတႆး။ ၵူၺ်းၵႃႈ ႁဵတ်းပၼ်တႃႇၸၢဝ်းၶိူဝ်းၵေႃႈ ဢမ်ႇလႆႈသေလွင်ႈ၊ ႁဵတ်းပၼ်တႃႇၵူၼ်းမိူင်းတႆးၵေႃႈ ဢမ်ႇမီးသေဢၼ်။ ဢၼ်ၼႆႉသမ်ႉ တေမႃးၼႄးၵူၼ်းမိူင်းဝႃႈ ဢမ်ႇၵမ်ႉထႅမ်ပၼ်ႁႅင်း။ ဢၼ်ပိူၼ်ႈလႆႈပၢႆႈမႃးထိုင်မိူင်းထႆးလႄႈ ဢၼ်လုၵ်ႈဢွၼ်ႇပိူၼ်ႈလႆႈမႃးႁဵတ်းႁၢႆႉယူႇၼႂ်းမိူင်းထႆးၼႆႉ ၵွပ်ႈသင်၊ ၵွပ်ႈၸုမ်းၶူဝ်းၶဵဝ် SSPP ၼၼ်ႉၵမ်းသိုဝ်ႈ။ ၸွင်ႇသူႁူႉတီႈပွင်ႇမၼ်းၼႆ။ ၼႂ်းဝၼ်းမိူဝ်ႈၼႆႉ တေၵႂႃႇတၢင်းၼၼ်ႉ တေၵႂႃႇတိုၵ်းတၢင်းၼၼ်ႉ တေၵႂႃႇယိုဝ်းတၢင်းၼၼ်ႉ ယူႇႁူမ်ႈမၢၼ်ႈႁေ ၵႂႃႇၸွမ်းမၢၼ်ႈႁေ သမ်ႉမႃးၼႄးထႅင်ႈၽၢႆႇၼိုင်ႈဝႃႈ ဢဝ်လွင်ႈ လူင်းလၢႆးမိုဝ်းၵိုတ်းတိုၵ်း NCA ယူႇၸွမ်းမၢၼ်ႈ ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ၼႂ်းႁူဝ်မႂ်းၼၼ်ႉ မီးဢီႈသင်၊ မီးၶီႈတိၼ်ႁႃႉ မီးဢွၵ်း၊ ၶႂ်ႈထၢမ်ၸိူင်ႉၼႆၵူၺ်းၼႃႈ၊ ၶႂ်ႈထၢမ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးဝႃႈ ၵူၼ်းမိူင်းဢမ်ႇၶႂ်ႈၸွႆႈၵမ်ႉထႅမ်ဢိူဝ်ႈ၊ ၵူၼ်းမိူင်းပၢႆႈဢိူဝ်ႈ၊ ၵူၼ်းမိူင်းၽၢတ်ႇဝၢၼ်ႈယၢၼ်မိူင်း ၸိူဝ်းသူၼႆႉ ၼႃႇသေမၢၼ်ႈ ဝႃႈၼၼ် ၸႂ်ႈယဝ်ႉဢႃႈ။ ၸႃႉႁဝ်းၼႆႉ ၼႃႇသေမႃတႄႉ။ ဢၼ်ၼႃႇသေမႃၼၼ်ႉ သမ်ႉၵိၼ်ၶဝ်ႈၵူၼ်းမိူင်းဢႃႈ။ ဢၼ်ဢမ်ႇၼႃႇသေမႃၼၼ်ႉ သမ်ႉသတ်းသႂ်ႇလွၵ်ႇ မိပ်ႇငႅၼ်းၵိၼ်ၶဝ်ႈၵူၼ်းမိူင်းယူႇ ၵူႈဝၼ်းဝၼ်းၼႆႉ မၼ်းၵျႃႉၼႃႇႁႃႉ ၵတ်ႉၶႅၼ်ႇၼႃႇႁႃႉ။ ႁဝ်းလဵင်ႉၶဝ်မၼ်းယဝ်ႉ တင်းမႃးၶူပ်းႁဝ်းၶိုၼ်းၼႆႉ ပွင်ႇဝႃႈ မႃၸုမ်းၼႆႉၼၼ်ႉ တေဝႆႉႁဵတ်းသင်ၶႃႈၼႃႇ။ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်။ ၵွပ်ႈပိူဝ်ႈ ၶၢဝ်းယၢမ်းဢၼ်တီႈမၼ်းပဵၼ်တႄႉ မီးတႄႉယူႇၼၼ်ႉ ႁဵတ်းသင်လႄႈ သူဢမ်ႇလၢတ်ႈလႃႇ၊ ႁဵတ်းသင်သူလႄႈ ဢမ်ႇၶိုင်ပွင်လႃႇ၊ ႁဵတ်းသင်လႄႈ သူဢမ်ႇႁဵတ်းၸွမ်းၼင်ႇ ၵၢင်ၸႂ်ပေႃႈမႄႈပီႈၼွင်ႉ တုၵ်းယွၼ်းလႃႇ။ မိူင်းတႆးပွတ်းႁွင်ႇသူဢႃႈ RCSS ၼႆႉ ၵူၼ်းမိူင်းလႆႈသႂ်ႇလၢႆတႃဢိူဝ်ႈ လႆႈသႂ်ႇလၢႆဢၼ်ဢိူဝ်ႈၼႆ။ ၸႂ်ႈဝႃႈ ၼႂ်းဝၼ်းမိူဝ်ႈၼႆႉ မီးသိုၵ်းၸုမ်းလႂ် ၶဝ်ႈမႃးဢုပ်ႉပိူင်ႇၵုမ်းၵမ်ယဝ်ႉ ပိူၼ်ႈလႆႈၵဵပ်းၵႂႃႇၵူၺ်း သူဢမ်ႇလႆႈၵဵပ်းၼၼ်ႉ သမ်ႉမႃးၼႄးၵူၼ်းမိူင်းႁၵ်ႉသူထႅင်ႈ။ ဢၼ်ၼႆႉ ဢဝ်ဢွၵ်းဢေႃၵၼ်လႄႈ မႃးဝႃႈ ပၢႆးပိင်ႇၺႃႇၼၼ်ႉ ၵႂႃႇၶိုၼ်ႈႁဵၼ်းတီႈလႂ်မႃးၶႃႈၼႆႉ တႃႉၶႂ်ႈႁူႉလႃႇ။ ဢၼ်ႁူင်းႁဵၼ်း ဢၼ်တီႈသူၶိုၼ်ႈၼၼ်ႉၼႃႇ ၵူၼ်းမီးဢွၵ်းဢေႃ ၶဝ်ဢမ်ႇလႆႈၵႂႃႇၶိုၼ်ႈႁွတ်ႈႁႃႉတေႃႈ။ ၵူၼ်းမီးဢွၵ်းဢေႃ ၶဝ်ဢမ်ႇလႆႈၶိုၼ်ႈႁွတ်ႈႁႃႉတေႃႈ။ ၸႃႉဢၼ်ၼႃႇ မီးဢွၵ်းဢေႃ ၸိူင်ႉသူၼႆႉ ၵႂႃႇၶိုၼ်ႈႁွတ်ႈၼႆ ၸင်ႇလႆႈမႃးဢုပ်ႉပိူင်ႇဝၢၼ်ႈမိူင်း ဢုပ်ႉပိူင်ႇၵူၼ်းမိူင်း ၸိူင်ႉၼၼ် ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉႁႃႉတေႃႈ။ ၶႃႈၶႂ်ႈဝႃႈၼႆဢေႃႈ မၢင်ၵမ်းၼႆႉၼႃႇ ၵမ်ႈၼမ်လဵၵ်ႉၵေႃႈ ၵူၼ်းမိူင်းထႆးဢေႈ ၸုမ်း RCSS ႁၢင်ႈၵၢင်မၢၵ်ႇဢိူဝ်ႈ။ ၵမ်းဝႃႈ ၵူၼ်းမိူင်းထႆး သူဢမ်ႇႁၼ်သင် ပေႃးသိုၵ်းတႆးၵႂႃႇၵႃႈၼၼ်ႉ ၵႃႈမီးၵႃႈၼမ်ၵေႃႈ သူသမ်ႉမႃးၵႂႃႇသႂ်ႇသူၵူဝ်းပၼ်မၢၼ်ႈ ၽိတ်းၸႂ်ႁႅင်းၼႃႇဝႃႈ ထၢမ်ၼႆ။ ၵူၺ်းၵႃႈ တေဢဝ်ထုင်ႉပုင်း တေဢဝ်တွင်ႇၵျီး ႁိုဝ် တူၼ်ႈတီး ၶိုၼ်ႈမိူဝ်းႁႃဝၢၼ်ႈႁႆး ၶိုၼ်ႈမိူဝ်းႁွတ်ႈထိုင် ၸႄႈဝဵင်းလႃႈသဵဝ်ႈၼႆႉ ၼႂ်းၸႄႈဝဵင်းလႃႈသဵဝ်ႈတႄႉ မီးဢွင်ႇၵဝ်ႇဢႃႈ သိုၵ်းၶူဝ်းၶဵဝ်ၼေႃႈ မီးၸွမ်းၶႅပ်ႇၶီႇမၼ်းၵူၺ်း။ ၼႂ်းဝဵင်းလႃႈသဵဝ်ႈၼႆႉ ၵိုတ်းႁိူၼ်းၼႃႇယၵ ဢၢႆႈသႅင်ဝႃႉ ဢၢႆႈထႅၼ်ႈထဝ်ႈ တီႈလႆႈလၢတ်ႈႁႃႉ ႁိူၼ်းမၼ်းယူႇၵႃႈလႂ် ပွၵ်ႉ 12 မီးၵႃႈလႂ် ဝဵင်းလႃႈသဵဝ်ႈ သွင်ႁၼ် မီးဢၢႆႈသႅင်ဝႃႉၼႆႉ ဢမ်ႇၸႂ်ႈတႆး ပဵၼ်ၶႄႇ ၵႂၢမ်းတႆးဢမ်ႇႁူႉ။ ႁဝ်းတေဢဝ်မွၵ်ႈၼႆႉၼႆႉ ဢမ်ႇပေႃးၵတ်ႉၶႅၼ်ႇ ၵူၺ်းၵႃႈ ဢမ်ႇၶႂ်ႈႁဵတ်းဢႃႈ ပၼ်ၶဝ်ထဝ်ႈတၢႆၵူၺ်းႁဵမ်လီၼႆႉ ဢမ်ႇၼၼ်ၵေႃႈ ၶဝ်ႈပၢင်တိုၵ်းႁေ ၸႂ်ႉ RCSS ၶဝ် ဢဝ်မၢၵ်ႇတွတ်ႈသူပ်းမၼ်းႁေ ၵႃႈၼၼ်ႉၵူၺ်း ၸွင်ႇလီၼႆႉ။ ႁဝ်းၵူၼ်းမိူင်းတႄႉ ၵွပ်ႈပိူဝ်ႈဝႃႈ ဢမ်ႇမီးသင် ဢမ်ႇမီးတႃႇတေႁဵတ်းမိူၵ်ႈၼၼ်ႉၼႃႇၼေႃႈ ၸၢင်ႈႁဵတ်းႁိုဝ် ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၵမ်းၼႆႉ ပေႃးဝႃႈ ၵဵပ်းၶွၼ်ႇၵူၼ်းမိူင်းဢမ်ႇလႆႈ ၵဵပ်းၶွၼ်ႇၵူၼ်းမိူင်းၵႂႃႇသႂ်ႇသၢင်ႈပၼ် သမ်ႉတေႁဵတ်းမိူၵ်ႈတေႃႇၵူၼ်းမိူင်း ၵမ်းၼႆႉ ဢမ်ႇႁတ်းၵႂႃႇၸီႉၼႃႈသိုၵ်းလွႆၼႃႇ ဢမ်ႇႁတ်းၵႂႃႇၸီႉၼႃႈသိုၵ်းလွႆ TNLA လႃးလႃးၶႃႈ။ ပေႃးဝႃႈ တမ်ႉပႆႇဝႃႈတေၵႂႃႇၸီႉၼႃႈပိူၼ်ႈၼႃႇ တမ်ႉပႆႇယုၵ်ႉမိုဝ်းၵူၺ်း ပိူၼ်ႈပေႃးတူပ်းၺႅပ်ႉလဵၼ်ႈယူႇႁဵတ်းၼၼ်တႄႉ လႆႈဝႃႈၵတ်ႉၶႅၼ်ႇတႄႉၵေႃႈၼႃႇ ၸုမ်းသိုၵ်းၶူဝ်းၶဵဝ်ၼႆႉ ႁႃတၢင်းလႅတ်းၸိူင်ႉၼႆၼႆႉ ယၢပ်ႇၶႃႈ။ ၸႃႉႁဝ်းၼႆႉ မီးဢွၵ်းဢေႃၼႆႉ ပႆႇၶိုတ်းၸႃႉဢၼ်ဢမ်ႇမီးဢွၵ်းဢေႃ မိူၼ်ၼၼ် ၸုမ်းၶူဝ်းၶဵဝ်ၼၼ်ႉၵွၼ်ႇဢေႃႈ တၢင်းႁတ်းႁၢၼ်ၶဝ်။ ၵွပ်ႈသင်လႆႈဝႃႈၼၼ်လႃႇၼႆ ႁဝ်းၼႆႉ တႃႇပိူၼ်ႈတေတူပ်းႁူဝ်လဵၼ်ႈ ဢၼ်ဝႃႈၼၼ်ႉ သမ်ႉၶႂ်ႈယၢပ်ႇဝႆႉ။ ၵူၺ်းၵႃႈ ၵူၼ်းဢၼ်ဢမ်ႇမီးဢွၵ်းဢေႃလႄႈ လႅတ်းသႅဝ်း မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ်ၼႆႉ ပၼ်ပိူၼ်ႈတူပ်းလဵၼ်ႈ ပၼ်ပိူၼ်ႈယိုဝ်းတၢႆလဵၼ်ႈ ပၼ်ပိူၼ်ႈႁႅမ်တၢႆလဵၼ်ႈ။ ၵႂႃႇၵဵပ်းၶွၼ်ႇယွၼ်းၶဝ်ႈၵူၼ်းမိူင်း သိုၵ်းလွႆၶဝ်မႃးႁႄႉႁၢမ်ႈ ဢမ်ႇႁတ်းတၵ်ႉသဵင် သမ်ႉတေပေႉၵိၼ်ၵူၼ်းမိူင်း သမ်ႉတေမိပ်ႇငႅၼ်းၵူၼ်းမိူင်း သမ်ႉတေဢထမ်ႇမ လွင်ႈမိူၵ်ႈလိူင်ႇတေႃႇၵူၼ်းမိူင်းယူႇ ၶိုၵ်ႉၶိုၵ်ႉယႅၵ်ႉယႅၵ်ႉၼႆ ၶႃႈဝူၼ်ႉဝႃႈ ၽူႈယႂ်ႇၵူၼ်းလူင်ၼႂ်းတပ်ႉသိုၵ်း ၽူႈယႂ်ႇဢၼ်ဝႃႈပဵၼ်ၵူၼ်းလူင် ၸဝ်ႈၼၼ်ႉၸဝ်ႈၼႆႉ ၵႂႃႇႁဵၼ်းတီႈလႂ်မႃးၶႃႈ၊ ၵႂႃႇၶိုၼ်ႈၸၼ်ႉၸွမ်မိူင်းလႂ်မႃးၶႃႈ။ ၶႃႈၶႂ်ႈႁူႉၵႄႈ။ ၶႃႈၶႂ်ႈႁူႉၵႄႈ။ ၸၼ်ႉၸွမ်မိူင်းၼၼ်ႉၼႆႉ မၼ်းသွၼ်ပၼ်လွင်ႈတၢင်းၸိူင်ႉႁိုဝ်ၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈတူၺ်း လုၵ်ႈႁဵၼ်းသူ ဢၼ်ပဵၼ်ၸုမ်းၶူဝ်းၶဵဝ် ၵႂႃႇၶိုၼ်ႈႁွတ်ႈၼၼ်ႉ ၼႂ်းႁူဝ်ၼႆႉ မီးၶီႈၵႆႇဝႆႉဢႃႈ ၼေႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵႂႃႇၼၼ်ႉၶႃႈၼႆ သင်ဝႃႈႁိုဝ်လႃႇ။ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉၵေႃႈ ၶႃႈႁဝ်းတေမႃးၽတ်းၶေႃႈၼႄ ၼႂ်းၸုမ်းၶူဝ်းၶဵဝ်ႁဵတ်းပၢင်ၵုမ်ၼႆၶႃႈၼေႃႈ။ ႁွင်ႉၵူၼ်းမိူင်းႁဵတ်းပၢင်ၵုမ်ၶႃႈ လွင်ႈၼႆႉၶႃႈၼႃႈ။ SSPP လူင်းႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ။ SSPP ဢိၼ်ႇၾူဝ်ႇ ဝၼ်းထီႉ 7 3 လိူၼ် ပီ 2025 ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 1 ၸႄႈတွၼ်ႈမၢႆ 6 ၸႄႈတွၼ်ႈမၢႆ 7 ၼၼ်ႉ လူင်းႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်းပိုၼ်ႉတီႈ ၼႆယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်မၢတ်ႉၶျ် 5 ဝၼ်း ယၢမ်းၵၢင်ၼႂ် 9 မူင်း တေႃႇထိုင် 13 မူင်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ၼႂ်းၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 1 ဢွၼ်ႁူဝ် ၶဝ်ႈႁူမ်ႈ ပၢင်ၵၢင်ၵုမ်ၼႆၶႃႈၼေႃႈ။ ၽူႈတႅမ်ႈတၢင်ႇၶၢဝ်ႇၶဝ် ၵၢင်ၵုမ် လိၵ်ႈလၢႆး ပၢႆးပိင်ႇၺႃႇ တီႈၵျွင်းမိူင်းသူႈသေ ၼႂ်းၼၼ်ႉ မီးၸဝ်ႈသြႃႇတူၼ်ၶူး ၵႃႇဝိတ ဢွၼ်ႁူဝ် ၵႃႇဝိတ ဢွၼ်ႁူဝ် ဢွၼ်ႁူဝ်ၸုမ်းၽၢႆႇပၢႆး ပီႈၺႃႇ တင်းသဵင်ႈ ၶိုၼ်ႈႁွတ်ႈ 38 ၵေႃႉ လႄႈ လႆႈပဵၼ်ပၢႆႈ ဢုပ်ႇဢူဝ်းၵၼ်ၵႂႃႇ လွင်ႈ မႄးၽွတ်ႈႁႅၼ်း ယုင်ႉၶၢတ်ႇ ၵေႃလိၵ်ႈလၢႆး မိူင်းသူႈ လွင်ႈတႃႇတေၽွမ်ႉႁူမ်ႈၵၼ်သေ တူင်ႉၼိုင်ၵၢၼ်ပၢႆးပီႈၺႃႇ ၸဵမ်ၸိူဝ်းၼႆႉယူႇယဝ်ႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ၼႂ်းၼႃႈတီႈဢုပ်ႉပိူင်ႇ ၼႂ်းၸႄႈဝဵင်းတွၼ်ႈမၢႆ 6 ၵေႃႈလႆႈၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈၵူၼ်းမိူင်း ဢွင်ႈတီႈဝတ်ႉၵျွင်းၼႃးႁူၵ်း ဢိူင်ႇၼႃးႁူၵ်း ၸႄႈဝဵင်းမၢႆ 11 မိူင်းယႆသေ မိူင်းယႆသေ ၼွမ်းၶႃႈ။ ပဵၼ်ပၢႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်ဢုပ်ႉပိူင်ႇ လွင်ႈၶွတ်ႇၽွတ်ႈႁႅင်း ၸၢႆးယိင်းပၢၼ်မႂ်ႇ ပေႃႈႁႆႈမႄႈၼႃး ပၵ်းပိူင်ၵူၼ်းမိူင်း ဢၼ်တေဢမ်ႇလႆႈႁဵတ်း လွင်ႈၵၢၼ်ၽုၵ်ႇသွမ်ႈ လွင်ႈသဵၼ်ႈတႃႈသၢႆတၢင်း လွင်ႈထိင်းသိမ်းထိူၼ်ႇပႃႇမႆႉ လွင်ႈၵႅတ်ႇၶႄၽေးယႃႈမဝ်းၵမ် လွင်ႈၵၢၼ်မိူင်းၵၢၼ်ၸိူဝ်ႉၸၢတ်ႈ ၸဵမ်ၸိူဝ်းၼႆႉလႄႈ တီႈၼႂ်းပၢင်ႁူပ်ႉထူပ်းၼၼ်ႉ မီးပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 345 ၵေႃႉယူႇယဝ်ႉ။ လိူဝ်သေၼၼ်ႉ မိူၼ်ၼင်ႇၼႂ်းၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 7 ၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP လႆႈၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈပီႈၼွင်ႉၵူၼ်းမိူင်း ဢွင်ႈတီႈဝတ်ႉၵျွင်းသီႇၶူႈ ဝၢၼ်ႈသီႇၶူႈ ဢိူင်ႇသီႇၶူႈ ၸႄႈဝဵင်းမၢႆ 22 ၼွင်ၶဵဝ်ၼၼ်ႉသေ လႆႈပဵၼ်ပၢႆႈဢုပ်ႇဢူဝ်းၵၼ်ၵႂႃႇ လွင်ႈၽွတ်ႈႁႅင်းၸုမ်း ပေႃႈႁႆႈမႄႈၼႃး ၸၢႆးယိင်းပၢၼ်မႂ်ႇ လႄႈ လွင်ႈသဵၼ်ႈတႃႈသၢႆတၢင်း လွင်ႈယူႇသဝ်းၵူၼ်းမိူင်း လွင်ႈၶွတ်ႇၽွတ်ႈၵူၼ်းသိုၵ်း သိုၵ်းထႃႇဝရႃႉ လွင်ႈထိင်းသိမ်းပႃႇထိူၼ်ႇမႆႉ လွင်ႈႁူမ်ႇလူမ်ႈ လွင်ႈၶၢဝ်ႇ ၵူႈလွင်ႈလွင်ႈ ၵူႈလွင်ႈလွင်ႈ လွင်ႈႁူမ်ႈၵၼ်ၵႅတ်ႇၶႄၽေးယႃႈမဝ်းၵမ် လွင်ႈၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈ ၸဵမ်ၸိူဝ်းၼၼ်ႉလႄႈ ႁူမ်ႈသဵင်ႈမီးပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်ႈႁွတ်ႈ 176 ၵေႃႉယူႇယဝ်ႉ။ ယိူင်းဢၢၼ်းလွင်ႈလႆႈႁူပ်ႉထူပ်းပေႃႈမႄႈၵူၼ်းမိူင်း ၼင်ႇႁိုဝ်ပေႃႈမႄႈၵူၼ်းမိူင်းလႄႈ တပ်ႉသိုၵ်းတေ ပေႃးတေ တိူဝ်းလွင်ႈၸမ်ၸႂ် တိူဝ်းလွင်ႈၶဝ်ႈဢွၵ်ႇ တိူဝ်းလွင်ႈၽွမ်ႉႁူမ်ႈၵၼ် ၸဵမ်ၸိူဝ်းၼႆႉလႄႈ တႃႇတေတိူဝ်းလွင်ႈႁူမ်ႈမိုဝ်း ႁဵတ်းသၢင်ႈၼႃႈၵၢၼ်ၵႂႃႇၸွမ်းၵၼ် ၶၢဝ်းတၢင်းၼႃႈ ၸဵမ်ၸိူဝ်းၼႆႉယူႇယဝ်ႉ။ ဢၼ်ၼႆႉၵေႃႈ ၶႂ်ႈၶႅမ်ႉလႅပ်ႈပႅတ်ႈၵေႃႈၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼႂ်းၶၢဝ်ႇၼႆႉၼႆၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၶႃႈၼေႃႈ။ ၵူၺ်းၵႃႈ ဢၼ်ၶႃႈႁဝ်းဢဝ်လွင်ႈတႄႉတႄႉၼၼ်ႉၼႆႉ ဢၼ်လွင်ႈတႄႉတႄႉၼၼ်ႉၶႃႈၼႃႇ ဢၼ်တီႈၶဝ်လႆႈၵႂႃႇၶိုၼ်ႈႁွတ်ႈၼႆႉ ဢမ်ႇၸႂ်ႈဝႃႈ တဵမ်ၸႂ်ၵႂႃႇၶႃႈ။ ဢၼ်ၼႆႉ ဢထမ်ႇမ ၶၢၼ်းဢဝ်ႁိူၼ်း ၼိုင်ႈႁိူၼ်းၼိုင်ႈၵေႃႉ သင်ဝႃႈဢမ်ႇၵႂႃႇဢမ်ႇလႆႈ တေလႆႈၺႃးတၢမ်ႇ ၵႃႈၼၼ်ႉၵႃႈၼႆႉၼႆႉ ဢၼ်ၼႆႉမၼ်းတိုၼ်းတႅၵ်ႇလႅင်းလီၶႃႈၼႃႇ၊ မၼ်းတိုၼ်းတႅၵ်ႇလႅင်းယဝ်ႉၶႃႈ။ လွင်ႈတၢင်းၸိူဝ်းၼႆႉသေ မၼ်းတေပဵၼ်ဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ ပဵၼ်ၸိူင်ႉႁိုဝ်လႃႇ၊ ႁဝ်းၶႃႈၵူၼ်းမိူင်းၼၼ်ႉ တေႁဵတ်းသင်လႃႇ၊ ႁဝ်းၶႃႈၵူၼ်းမိူင်းၼၼ်ႉ တေယူႇတီႈလႂ် ၵိၼ်တီႈလႂ်ၼႆ လူဝ်ႇလႆႈဢဝ်လွင်ႈတၢင်းဢၼ်ပဵၼ်တႄႉမီးတႄႉၼၼ်ႉ တၢင်ႇလၢတ်ႈၶဝ်။ ဢမ်ႇၸႂ်ႈဢဝ်ၼႃႈတိူဝ်ႉႁေ ဢဝ်ၵေႃႈ ဢၼ်လွင်ႈမၵ်းၶၢၼ်းဢဝ်ႁႂ်ႈၵူၼ်းမိူင်းၵႂႃႇ ၶိုၼ်ႈႁွတ်ႈပၢင်ၵုမ် ၸိူင်ႉၼၼ်ၸိူင်ႉၼႆၼႆႉၼႆ ဢမ်ႇလီလႆႈတၢင်ႇၶႃႈ။ ၶၢဝ်ႇပွမ်ၶၢဝ်ႇၽၢင်ၼႆႉ ပေႃးဝႃႈပိူၼ်ႈၸွမ်းတူၺ်းယဝ်ႉၼႆ ႁႂ်ႈပီႈၼွင်ႉၵူၼ်းမိူင်း ပေႃးၵမ်ႉထႅမ်ပၼ်ႁႅင်းသူၼၼ်ႉၼႆ ၶဝ်ႈၵႂႃႇတူၺ်းၶႃႈ ၼႂ်းၶၢဝ်ႇၶႃႈၸၢႆးဝၼ်းၼၼ်ႉ ၵူၼ်းၶဝ်ႈၵႂႃႇတူၺ်းၼႆႉ ၼပ်ႉႁဵင်မၼ်းၶႃႈၼႃႇ။ ၵူၺ်းၵႃႈ ၵူၼ်းဢၼ်ႁၼ်လီၵမ်ႉထႅမ်ၼၼ်ႉ ၼမ်သေ ၵူၼ်းဢၼ်ဢမ်ႇႁၼ်လီၵမ်ႉထႅမ်ၼၼ်ႉ မိူၼ်ၸိူင်ႉဝႃႈ ႁဝ်းဝႃႈ 100% ၼႆႉ တေမီးဢဝ် 0.03% ၵႃႈၼၼ်ႉၵူၺ်းၶႃႈ ဢၼ်ဢမ်ႇႁၼ်လီၸွမ်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇၼၼ်ႉၼႆၸိုင် ၼႂ်းၸုမ်းၶူဝ်းၶဵဝ်ၶဝ် ဢၼ်ဢဝ်တၢင်ႇၼႃႈတိူဝ်ႉႁေ ႁဵတ်းဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ႁူင်းႁူပ်ႉထူပ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈၼၼ်ႉ ဢဝ်လွင်ႈတႄႉၽွင်ႈၶႃႈ လွင်ႈၶၢဝ်ႇၼႆႉ။ ႁဝ်းတေလႆႈမႃးၶၢၼ်း ၸိူင်ႉၼၼ် ပၢင်ၵုမ်ဢၼ်ၼႆႉ ပၢင်ၵုမ်ဢၼ်ၼၼ်ႉၼႆ ဢၼ်ၼႆႉၶၢၼ်းၵူၼ်းဝၢၼ်ႈၵူၼ်းမိူင်း ၼိုင်ႈႁိူၼ်းၼိုင်ႈၵေႃႉ တေဢမ်ႇလႆႈလုတ်ႇ ဢၼ်ၼႆႉၵေႃႈ ပဵၼ်သမတႃႇမၼ်းၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉဢမ်ႇဝႃႈ လူင်းႁူပ်ႉထူပ်းလႄႈ ၽူႈၶိုၼ်ႈႁွတ်ႈသမ်ႉမႃးၼႆ ဢၼ်ၼႆႉတႄႉ မၼ်းဢမ်ႇၸႂ်ႈလွင်ႈတႄႉၶႃႈ။ ပၢင် ၼႂ်းၸီးၵၢၼ်သိုၵ်း လႄႈတေမႃးဝၢင်းၶပ်း မႃးတတ်းသိၼ်ပၼ်ၵူၼ်းမိူင်း မႃးတႅပ်းတတ်းတြႃးပၼ်ၵူၼ်းမိူင်းဝႃႈ တေဢမ်ႇလႆႈႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈတပ်ႉသိုၵ်းလဵင်ႉၶဝ်ႈၵူၼ်းမိူင်း၊ ၼႂ်းဝၼ်းမိူဝ်ႈၼႆႉ ပဵၼ်ၵူၼ်းမိူင်းလဵင်ႉၶဝ်ႈတပ်ႉသိုၵ်းလႄႈ သင်ဝႃႈ တႃႇတေႁဵတ်းသင်ၵေႃႈ ႁႂ်ႈမၼ်းလူမ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၼႃႇ။ ယႃႇ ဢၼ်ၼႃႇၵဵင်ႇၸႂ် ဢၼ်ၼႃႇၼႆႉ ၵႂၢမ်းတႆးႁဝ်းပဵၼ်ၵႂၢမ်းဢၼ်ႁၢင်ႈလီဢေႃႈ။ ဢၼ်ၼေႃႈ ဢၼ်ၼႃႇၵၼ်ၼႆႉ ဝႆႉၼႃႈဝႆႉတႃၵၼ်ၽွင်ႈ ဢၼ်ဝႃႈၼၼ်ႉ။ ၵူၺ်းၵႃႈ တပ်ႉသိုၵ်း ၼႂ်းတပ်ႉသိုၵ်းၶူဝ်းၶဵဝ်ၼၼ်ႉ ၸွင်ႇဝႆႉဢၼ်ၼႃႇ ၸင်ႇဝႆႉဢၼ်ၼေႃႈဢၼ်ၼႃႇတေႃႇၵူၼ်းမိူင်းႁိုဝ်။ ၼႂ်းဝၼ်းမိူဝ်ႈၼႆႉ ဢမ်ႇလႆႈဝႆႉဢၼ်ၼေႃႈဢၼ်ၼႃႇ၊ ၵူၺ်းၵႃႈ ဝၢင်းဢႃႇၼႃႇဝႆႉၼိူဝ်ၵူၼ်းမိူင်းတႄႉတႄႉဝႃႈဝႃႈ။ ၼႂ်းဝၼ်းမိူဝ်ႈၼႆႉ တိုၼ်းဢမ်ႇမီးလွင်ႈမူၼ်ႉမႄး၊ ပဵၼ်လွင်ႈဢၼ်သႄႉၼႄးလႄႈ ၸီႉၸမ် ႁႂ်ႈႁဵတ်းၸွမ်းၶေႃႈၸီႉသင်ႇ ၼႂ်းတပ်ႉသိုၵ်းၼၼ်ႉၵူၺ်းၼႆ ၸွင်ႇၸႂ်ႈၼႆၶႃႈ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႃႈ။ ဢၼ်ၼႆႉၵေႃႈ ၵမ်းတေမႃးၽတ်းႁေႃးပၼ်ၵမ်းသုတ်းထၢႆႉၼႃႈၶႃႈ၊ ၵမ်းလိုၼ်းသုတ်းၼႃႈၶႃႈၼေႃႈ။ ၵေႃႉတႅမ်ႈတၢင်ႇ သိုၵ်းၶၢင်လႄႈ သိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ်လွင်ႈပၼ်ႁႃ သိုၵ်းၵူဝ်းၵၢင်ႉ ယိုဝ်းၵူၼ်းၼႄၵၢင်ၸႂ် တီႈၵူတ်ႉၶၢႆ။ ဝၼ်းထီႉ 7 3 လိူၼ် ပီ 2025 သိုၵ်းၶၢင်လႄႈ သိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ်လွင်ႈပၼ်ႁႃ ဢၼ်သိုၵ်းၵူဝ်းၵၢင်ႉ MNDAA ယိုဝ်းၵူၼ်းမိူင်းၶိူဝ်းၶၢင် မၢတ်ႇၸဵပ်း လူႉတၢႆ မိူဝ်ႈၽွင်းၵႂႃႇႁႄႉႁၢမ်ႈ ၵၢၼ်ၶုတ်းၶမ်း တီႈဝၢၼ်ႈပဵင်း ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် ဝၼ်းထီႉ 7 7 ဝၼ်း ၶၢဝ်းယၢမ်းၵၢင်ၼႂ် 10 ယွၼ်းၼမ်ၶႃႈ ၶၢဝ်းယၢမ်းၵၢင်ဝၼ်း ဝၢႆး 2 မူင်းၼၼ်ႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ႁႅင်းၵူၼ်းမွၵ်ႈ 20 ၵေႃႉ မႃးႁူပ်ႉထူပ်း ၸုမ်းသိုၵ်းၵူဝ်းၵၢင်ႉ MNDAA တီႈလုမ်းသိုၵ်းၵူဝ်းၵၢင်ႉ ဢၼ်ပၵ်းဝႆႉတီႈဝၢၼ်ႈဝဵင်းမႂ်ႇ ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆၼၼ်ႉယူႇယဝ်ႉ။ တီႈၼႂ်းပၢင်ၵုမ်ဢုပ်ႇဢူဝ်းၵၼ်ၼၼ်ႉ လႆႈဢုပ်ႇဢူဝ်းၵၼ် လွင်ႈဢၼ်သိုၵ်းၵူဝ်းၵၢင်ႉ MNDAA ယိုဝ်းၵူၼ်းမိူင်းၼႄၵၢင်ၸႂ် သၢၼ်ၶတ်းၵၢၼ်ၶုတ်းၶမ်း တီႈဝၢၼ်ႈဝဵင်းမႂ်ႇ ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ မိူဝ်ႈလိူၼ်မၢတ်ႉၶျ် 5 ဝၼ်းၼၼ်ႉသေ ၽၢႆႇသိုၵ်းၶၢင် KIA တုၵ်းယွၼ်းႁႂ်ႈၵိုတ်းပၼ် ၵၢၼ်ၶုတ်းၶမ်းလႄႈ ႁႂ်ႈဢဝ်ပုၼ်ႈၽွၼ်းၸွႆႈပၼ် ၵေႃႉထုၵ်ႇၺႃးယိုဝ်းၼၼ်ႉ ၼိုင်ႈၵေႃႉလႂ် ငိုၼ်းၶႄႇ 600,000 ဝႃႈၼႆ ၸႂ်ႈၶႃႈဢေႃႈ။ မိူဝ်ႈၼႆႉ ၶဝ်ဢုပ်ႇၵၼ်ဝႆႉယူႇ၊ ပေႃးဢမ်ႇၸႂ်ႈၸိူင်ႉၼၼ် ၵူၼ်းမိူင်းဢၢၼ်းၼႄၵၢင်ၸႂ် ၵူၼ်းမိူင်းဢၢၼ်းၼႄၵၢင်ၸႂ် ၼႄၵၢင်ၸႂ်ဢေႃႈ။ မိူဝ်ႈၼႆႉ ၸိူင်ႉႁိုဝ်ၵေႃႈ ပႂ်ႉထွမ်ႇတူၺ်း ၶဝ်ဢုပ်ႇၵၼ်ၵွၼ်ႇၶႃႈ။ ၵူၼ်းမိူင်း ပိုၼ်ႉတီႈဢိူင်ႇမိူင်းၸီး ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းၼႄၵၢင်ၸႂ် ၵူၼ်းၼႄၵၢင်ၸႂ် ၵၢၼ်ၶုတ်းၶမ်း ဢၼ်သိုၵ်း MNDAA ယိုဝ်းၼၼ်ႉ လႆႈလူႉတၢႆထင်တီႈ ႁူၵ်းၵေႃႉ မၢတ်ႇၸဵပ်း ႁူၵ်းၵေႃႉ။ မိူဝ်ႈၼႂ်းလိူၼ်မၢတ်ႉၶျ် 6 ဝၼ်းၼၼ်ႉ လႆႈၶိုၼ်းလူႉသဵင်ႈ တီႈႁူင်းယႃဝဵင်းၵူတ်ႉၶၢႆ ထႅင်ႈၼိုင်ႈၵေႃႉ ႁူမ်ႈတင်းမူတ်းပဵၼ်ၸဵတ်းၵေႃႉ ၼႆယူႇယဝ်ႉ။ ၼႄၵၢင်ၸႂ် ဢုပ်ႇဢူဝ်းၵၼ် ဢိူင်ႇမိူင်းၸီး ၶုတ်းၶမ်းၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ ပီႇတူႇၸိတ်ႉ ပီႇတူႇၵူဝ်ႇ ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆ ဢၼ်တီႈၶဝ်ႁဵတ်းၼႆႉ ၸႂ်ႉဢႃႇၼႃႇသိုၵ်းႁေ မိူၵ်ႈတေႃႇၵူၼ်းမိူင်းၵူၺ်းၶႃႈၼေႃႈ သင်ဝႃႈႁိုဝ်။ ဢေႃႈၶႃႈ ၵမ်းလိုၼ်းၵေႃႈ တေမႃးလၢတ်ႈၼႄ ဢၼ်ၼႆႉၵေႃႈပဵၼ် ၶျဵင်းမႆႇၼိဝ်း ၼႆၶႃႈၼေႃႈ။ ၸဝ်ႈၼႃႈတီႈတမ်ႇရူတ်ႇထႆးၶဝ် ၵႂၢတ်ႇလၢင်ႉ ယွပ်းလႆႈယဝ်ႉ ၵူၼ်းၼုမ်ႇတႆး ဢၼ်ၵႂႃႇတႅင်းပိူၼ်ႈတၢႆ ယွပ်းလႆႈပႅတ်ႇၵေႃႉ ၵႅင်ႉထႆးယႂ်ႇ 575 တႅင်းၼုမ်ႇ ၶႃႈၵၢတ်ႇပတူၶျဵင်းမႆႇ จากนี้เตรียมกวาดล้างครั้งใหญ่ สร้างความมั่นใจประชาชน ให้เชียงใหม่ปลอดภัย 100% ဢၼ်ၼႆႉၵေႃႈ ၽၢၵ်ႇထိုင်ၶႃႈၼႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင် မိူၼ်ၸိူင်ႉၼင်ႇဝႃႈ ၸိူင်ႉႁိုဝ်လႃႇၼႆ ဢၼ်တီႈၶႃႈႁဝ်းလႆႈႁၼ် လုၵ်ႈဢွၼ်ႇၸၢႆးသွင်ၵေႃႉ မီးသိူဝ်ႈၵုမ်ႇၵႅင်ႉၶဝ် ၸဝ်ႈၼႃႈတီႈၶဝ်ၵႂႃႇ ယွပ်းမၼ်း ၵဝ်ၶႃႈသႃၸႂ်လီၼႃႈ ၼႃႈ ၵဝ်ၶႃႈသႃၸႂ်လီၼႃႈ။ တူၺ်းၼႃႈၶဝ်တႄႉ တိုၵ်ႉပဵၼ်လုၵ်ႈဢွၼ်ႇၵူၺ်း၊ ၵူၺ်းၵႃႈ ၽူႈဢွၼ်ႁူဝ်ၼၼ်ႉ ၽႂ်ပဵၼ်ၵေႃႉၸၵ်းၸုင်ၵႂႃႇၼႆ ဢၼ်ၼႆႉ ၽၢၵ်ႇပၼ်ၸဝ်ႈၼႃႈတီႈ ၽၢႆႇၸုမ်း RCSS ၶဝ် ၸွႆႈလူလွမ်ထိင်းတူၺ်းပၼ်ၸွမ်းၶႃႈ။ သင်ဝႃႈမီးထႅင်ႈ ႁိုဝ်ဢမ်ႇၼၼ် ၵူၼ်းတႆးႁဝ်းၶႃႈ ဢၼ်တူၵ်းၶၢပ်ႈ လႄႈ ဢၼ်ထုၵ်ႇယွပ်းၵႂႃႇ ဝၢႆးသေ ဢၼ်တီႈၶဝ်ႁဵတ်းၵႅၵ်ႉယူႇၸိူဝ်းၼႆႉၼႆႉ ပဵၼ်ၼမ်ႉႁူၼမ်ႉတႃ လႆႈႁၼ်မီးဝႆႉတင်းၼမ်ၼႆၶႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉ ႁႂ်ႈဝူၼ်ႉၼႆၶႃႈၼေႃႈ၊ ၽၢၵ်ႇဝႆႉႁႂ်ႈၸဵၼ်းၸႃး။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇမႃးၼိုင်ႈၸၢတ်ႈၼႆႉ ယႃႇႁႂ်ႈလႆႈပဵၼ်လွင်ႈတၢင်းဢၼ်ပိူၼ်ႈၸင်းလၢႆလၢႆ၊ ႁႂ်ႈၵူၼ်းမိူင်းႁဝ်းၶႃႈ ပေႃးလႆႈႁူႉလႆႈႁၼ် လႆႈတူၺ်းၵႂႃႇၸွမ်းလွင်ႈဢၼ်ၸႅင်ႈလႅင်းၸိူဝ်းၼႆႉ ပဵၼ်မႃးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈၵေႃႈ တိုၼ်းတေလႆႈႁူႉၼၼ်ႉၶႃႈ။ ႁႄႇလူဝ်ႇ ႁႄႇလူဝ်ႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၵႃႈၼႆႉၵွၼ်ႇၼႆၶႃႈၼေႃႈ။ ဝၼ်းတၢင်းၼႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵေႃႈလႆႈ မီးထႅင်ႈတင်းၼမ်ၶႃႈ။ ဢၼ်ၼႆႉၵေႃႈ တေပဵၼ်ပွတ်းႁွင်ႇၼၼ်ႉ ၶၢဝ်ႇလိူၼ်လႅင်းမိူင်းယႂ်ႇ မိူဝ်ႈၼႆႉ ၶၢဝ်ႇပႆႇလႆႈဢွၵ်ႇပၼ်ၼႆၶႃႈၼေႃႈ။ ဝၼ်းတၢင်းၼႃႈ တေမႃးဢွၵ်ႇပၼ်ၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။